ၵူၼ်းလုၵ်ႈဝၼ်းၽတ်းလႄႈ လုၵ်ႈဝၼ်းသုၵ်း သင်ၸိူဝ်ႉဝႃႈ တႄႇၼႃႈႁိူၼ်းၸွမ်းၵၼ် တေပဵၼ်ၸိူင်ႉႁိုဝ်။ ဢေႃႈၶႃႈ သွင်လုၵ်ႈဝၼ်းၼႆႉၼႆႉ ပေႃးႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇဝႃႈ ပိူင်ၽၢင်ႁၢင်ႈလုၵ်ႈဝၼ်းၶဝ်ႁဝ်း ပေႃးၶဝ်လွင်ႈယူႇတၢင်းသဝ်းလုၵ်ႈဝၼ်းၸိူဝ်းၼၼ်ႉၼႆၸိုင် ၵူၼ်းလုၵ်ႈဝၼ်းၽတ်းၼႆႉသမ်ႉ ၶႂ်ႈမိူၼ်ၸိူင်ႉၼင်ႇဝႃႈ ၶႂ်ႈသွၼ်ပိူၼ်ႈ ၶႂ်ႈလၢတ်ႈပိူၼ်ႈ ပၵ်းပိူင်ယႂ်ႇ။ ၵူၼ်းလုၵ်ႈဝၼ်းသုၵ်းသမ်ႉ လႆႈၸႂ်လွင်ႈလွတ်ႈလႅဝ်း ၶႂ်ႈပိူၼ်ႈႁၵ်ႉ ၶႂ်ႈပိူၼ်ႈယွင်ႈၶဝ် မၼ်းတေပဵၼ်ဝႆႉၸိူင်ႉၼင်ႇၼႆ။ သွင်လုၵ်ႈဝၼ်းၼႆႉၼႆႉ ပေႃးမႃးတူၺ်း ၵဵဝ်ႇၵပ်းလွင်ႈၵၢၼ်ပၢႆးမၢၵ်ႈမီး သင်ၸိူဝ်ႉဝႃႈ ၵူၼ်းလုၵ်ႈဝၼ်းသုၵ်းၼႆႉ ဢွၵ်ႇတၢင်းႁၼ်ထိုင်သေ ၵူၼ်းလုၵ်ႈဝၼ်းၽတ်းသမ်ႉ ဢွၼ်ႁူဝ်သေႁဵတ်းသၢင်ႈၼႆၸိုင် ၵဵဝ်ႇၵပ်းလွင်ႈၼႃႈၵၢၼ်တၢင်းငၢၼ်း လွင်ႈၼႃႈၵၢၼ်ပၢႆးမၢၵ်ႈမီးၸိူဝ်းၼႆႉ ၸၢင်ႈၶိုၼ်ႈတႄႉတႄႉ။ လႆႈဝႃႈပဵၼ်ၸူႉႁၵ်ႉၵၼ် ပဵၼ်မုင်ႉႁေႃႁိူၼ်း ပဵၼ်ၵူၼ်းဢၼ်ၵိုင်ႇလႅပ်ႈၵၼ်တႄႉတႄႉၶႃႈ။ ဢၼ်ထုၵ်ႇလီလႆႈၾၢင်ႉမၼ်းၵေႃႈ သမ်ႉမီးယူႇၶႃႈ။ မၼ်းထုၵ်ႇလီလႆႈၾၢင်ႉၸိူင်ႉႁိုဝ်ၶႃႈၼႆ ၵူၼ်းလုၵ်ႈဝၼ်းၽတ်းၼႆႉ ယႃႇပေၶႂ်ႈၵုမ်းၵမ်ႁႅင်းပူၼ်ႉ။ ဢီႈသင်ၵေႃႈ တေလႆႈဢဝ်ၵဝ်ဝႃႈ၊ ဢီႈသင်ၵေႃႈ တေလႆႈဢဝ်ၵဝ်ပဵၼ်။ ဢၼ်ၵဝ်လၢတ်ႈၼႆႉၸႂ်ႈ၊ ဢၼ်ၵဝ်ဝူၼ်ႉၼႆႉၸႂ်ႈ၊ ဢၼ်ၵဝ်ဢွၼ်ႁူဝ်ၼႆႉၸႂ်ႈ၊ ယႃႇပေဢဝ်ဢတ်ႉတၸဝ်ႈၵဝ်ႇသေ ဢွၼ်ႁူဝ်ထူဝ်းၼႃႈတိၵ်းတိၵ်း။ ၵူၼ်းလုၵ်ႈဝၼ်းသုၵ်းၶဝ်ၼႆႉသမ်ႉ ပေႃးပိူၼ်ႈမႃးၵုမ်းၵမ်ႁႅင်း ပိူၼ်ႈမႃးလၢတ်ႈႁႅင်း ပိူၼ်ႈမႃးထိင်းႁႅင်းၼႃႇၼႆ ၶဝ်ဢမ်ႇၸိူၵ်ႈ၊ ၶဝ်လႆႈၸႂ်လွင်ႈလွတ်ႈလႅဝ်း။ မၼ်းပဵၼ်ၸိူင်ႉၼင်ႇၼႆၶႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ၵႆႉလႆႈၽိတ်းမေႃးၵၼ် ၵႆႉလႆႈတွင်ႉတႅၵ်ႇၵၼ်ၼႆ ၵႆႉလႆႈပဵၼ်ၶႃႈ။ ဢၼ်ၼႆႉၼႆႉ ၵူၼ်းလုၵ်ႈဝၼ်းၽတ်းၵေႃႈ ထုၵ်ႇလီလႆႈၾၢင်ႉၶႃႈ။ ၵူၼ်းလုၵ်ႈဝၼ်းသုၵ်းၵေႃႈ ယႃႇပေလႆႈၸႂ်လွင်ႈလွတ်ႈလႅဝ်းႁႅင်းႁႅင်း။ ပေႃးပဵၼ်ၸိူင်ႉၼႆၼႆႉ သွင်လုၵ်ႈဝၼ်းၼႆႉ ပဵၼ်လုၵ်ႈဝၼ်းဢၼ်ၵိုင်ႇလႅပ်ႈၵၼ်တႄႉတႄႉၶႃႈ။ ထႅင်ႈလွင်ႈၼိုင်ႈသမ်ႉၼႆႉ သွင်လုၵ်ႈဝၼ်းၼႆႉ ၵႃႈၶႂ်ႈၽိတ်းၵၼ်တၢၼ်ႇႁိုဝ် ၵႃႈၶႂ်ႈမေႃးၵၼ်တၢၼ်ႇႁိုဝ်သေတႃႉၵေႃႈ ပေႃးဝႃႈမႃးယူႇႁိမ်းၸမ်ၵၼ်ၼႆ လွင်ႈတၢင်းဢၼ်ၶဝ်ၶႂ်ႈၽိတ်းၵၼ်မေႃးၵၼ်ၼၼ်ႉ တေယွမ်းလူင်းၵႂႃႇ ပဵၼ်ဢၼ်ၼႆႉလွင်ႈၼိုင်ႈၶႃႈ။ ဢၼ်ၼႆႉၵေႃႈလွင်ႈၼိုင်ႈ။ ပေႃးႁဝ်းမႃးၶႃႈမႃးတူၺ်းၼႆ ၵူၼ်းလုၵ်ႈဝၼ်းၽတ်းလႄႈ ၵူၼ်းလုၵ်ႈဝၼ်းသုၵ်းၼႆႉ ႁဝ်းၶႃႈမႃးတူၺ်းၼႆ ပဵၼ်လုၵ်ႈဝၼ်းဢၼ်ၵိုင်ႇလႅပ်ႈၵၼ်။ သင်ၸိူဝ်ႉႁဵတ်းၵၢၼ်ပႅပ်ႉဝီႈႁူမ်ႈၵၼ်ၼႆၵေႃႈ ၸၢင်ႈၶိုၼ်ႈၵေႃႈ ဢၼ်ထုၵ်ႇလီလႆႈၾၢင်ႉမၼ်းတႄႉၵေႃႈ ထုၵ်ႇလီလႆႈၾၢင်ႉဝႃႈ ၵေႃႉၼိုင်ႈ ယႃႇပေၶႂ်ႈယိပ်းၵမ်ႁႅင်း၊ ၵေႃႉၼိုင်ႈ ယႃႇပေၶႂ်ႈလွတ်ႈလႅဝ်းႁႅင်းၶႃႈ။ သင်ၸိူဝ်ႉဝႃႈ ၵေႃႉၼိုင်ႈသမ်ႉၶႂ်ႈယိပ်းၵမ်ႁႅင်းႁႅင်းသေ ဢဝ်မၼ်းဝႃႈ ၵေႃႉၼိုင်ႈသမ်ႉၶႂ်ႈလွတ်ႈလႅဝ်းႁႅင်းႁႅင်းၼႆၸိုင် ၵႆႉလႆႈၽိတ်းမေႃးၵၼ်သေ ၸင်ႇလႆႈၽႄတၢင်းၵၼ်ၵႂႃႇ ၸိူင်ႉၼႆၵေႃႈ ၸၢင်ႈလႆႈပဵၼ်ၶႃႈ။ ဢၼ်ၼႆႉ ထုၵ်ႇလီလႆႈၾၢင်ႉတႄႉတႄႉၶႃႈ။ သွင်လုၵ်ႈဝၼ်းၼႆႉ သင်ၸိူဝ်ႉဝႃႈ တေတႄႇၼႃႈႁိူၼ်းၸွမ်းၵၼ်ၼႆၸိုင် ၵူၺ်းၵႃႈ သင်ၸိူဝ်ႉဝႃႈ မီးလွင်ႈပွင်ႇၸႂ်ၼိူဝ်ၵၼ်သေ ယူႇႁူမ်ႈၸွမ်းၵၼ်သေ ႁဵတ်းၼႃႈၵၢၼ်ႁူမ်ႈၵၼ်ၼႆ ၸၢင်ႈမၢၵ်ႈမီးလီပဵၼ်တႄႉတႄႉၶႃႈ။ သွင်လုၵ်ႈဝၼ်းၼႆႉ မၼ်းပဵၼ် ၵေႃႉၼိုင်ႈသမ်ႉပဵၼ်သြႃႇၶူးသွၼ် ၵေႃႉၼိုင်ႈသမ်ႉပဵၼ်ၵူၼ်းဢၼ်လၢတ်ႈၵႂၢမ်းလႅတ်းသႅဝ်းၶႃႈ။ လၢတ်ႈၵႂၢမ်းလႅတ်းသႅဝ်းသေ မီးဢၢႆႇတီႇယႃႇၶိုၵ်ႉတွၼ်း တွၼ်ႈတႃႇႁႂ်ႈၵူၼ်းလုၵ်ႈဝၼ်းၽတ်းၼႆႉ ဢွၼ်ႁူဝ်ထူဝ်းၼႃႈၼႆႉ မၼ်းပဵၼ်ၸိူင်ႉၼင်ႇၼႆလႄႈ ပေႃးဝႃႈၶဝ်ႁူမ်ႈႁွမ်းၸွမ်းၵၼ် ႁဵတ်းၼႃႈၵၢၼ်ၸွမ်းၵၼ် ၸိူင်ႉၼႆ ၸၢင်ႈမၢၵ်ႈမီးလီပဵၼ်ၵတ်းယဵၼ် သိူဝ်းသႃႇၵႂႃႇတႄႉတႄႉၶႃႈ။ ပဵၼ်လုၵ်ႈဝၼ်းဢၼ်ၵိုင်ႇလႅပ်ႈၵၼ်ၶႃႈ။